မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းၵိူတ်ႇဝၼ်းပုတ်ႉ ဢမ်ႇၼၼ်ၵေႃႈ ဝၼ်းပုတ်ႉတႁူးၼႆၶႃႈ။ ၽွင်းဢႃႇယုလႆႈယူႇ 27 ပီၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူ တႅမ်ႈဝႆႉၼႆၶႃႈ။ ပပ်ႉပေႇတၢင်ႇၵႃႇလႃႇ ႁေႃးတႃႇၸဵတ်းလုၵ်ႈဝၼ်းတေႃႇၸူဝ်ႈၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်း ႁၢႆးလၢႆႉမၼ်းၼႆၶႃႈဢေႃႈ။ ပီၼႆႉ ၵမ်ႇၸႃႇတႃႇဢမ်ႇလီ ႁဵတ်းသၢင်ႈၵၢၼ်ငၢၼ်း လွင်ႈသင်ၵေႃႈ ၸွမ်းၼင်ႇလႆႈႁိူဝ်ႉမွႆႈၼၼ်ႉ ဢမ်ႇမီးၽွၼ်းလီတဵမ်ထူၼ်ႈ။ တေလႆႈႁဵတ်းၵၢၼ်ဢၼ်ၼႆႉလူဝ်ႇလူဝ်ႇ ဢၼ်ၼၼ်ႉလူဝ်ႇလူဝ်ႇသေ ၶၢဝ်းယၢမ်းတေသဵင်ႈသုတ်းၵႂႃႇလၢႆလၢႆ။ ၵၢၼ်ငၢၼ်းဢၼ်လႂ်ၵေႃႈ ဢမ်ႇယဝ်ႉဢမ်ႇတူဝ်ႈ ဢမ်ႇထိုင်ႁူဝ်ထိုင်ႁၢင် ပဵၼ်ပွတ်းပဵၼ်တွၼ်ႈဝႆႉ ႁူဝ်တေၸၢင်ႈၵမ်းၵမ်း ၶႆႈဝႆႉယူႇယဝ်ႉ။ ၵွပ်ႈငိုၼ်းတွင်းလႄႈ ၸၢင်ႈလႆႈထူပ်းတၢင်းမႆႈဝႆႉယူႇယဝ်ႉ။ ႁဝ်းၶႃႈမႃးတူၺ်းႁူဝ်တီးမၼ်းဢွၼ်တၢင်းၶႃႈ။ ၵူၼ်းလုၵ်ႈဝၼ်းပုတ်ႉၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႆႈယူႇၼႂ်းၸႃႇတပတေးလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ။ ပိူၼ်ႈၸၢင်ႈမႃးလၢတ်ႈႁႂ်ႈယုမ်ႇသေ လႅၼ်ၶူဝ်းလဵင်းငိုၼ်းတွင်းၼႂ်းႁိူၼ်းၵႂႃႇလႄႈ ယႃႇပေယုမ်ႇပိူၼ်ႈငၢႆႈတႃႉ။ ပီၼႆႉ ၵမ်ႇၸႃႇတႃႇဢမ်ႇလီ ႁဵတ်းသၢင်ႈၵၢၼ်ငၢၼ်း လွင်ႈသင်ၵေႃႈ ၸွမ်းၼင်ႇလႆႈႁိူဝ်ႉမွႆႈၼၼ်ႉ ဢမ်ႇမီးၽွၼ်းလီတဵမ်ထူၼ်ႈ။ တေလႆႈႁဵတ်းၵၢၼ်ဢၼ်ၼႆႉလူဝ်ႇလူဝ်ႇ ဢၼ်ၼၼ်ႉလူဝ်ႇလူဝ်ႇသေ ၶၢဝ်းယၢမ်းတေသဵင်ႈၵႂႃႇလၢႆလၢႆ။ ၵၢၼ်ငၢၼ်းဢၼ်လႂ်ၵေႃႈ ဢမ်ႇယဝ်ႉဢမ်ႇတူဝ်ႈ ဢမ်ႇထိုင်ႁူဝ်ထိုင်ႁၢင် ပဵၼ်ပွတ်းပဵၼ်တွၼ်ႈဝႆႉ ႁူဝ်တေၸၢင်ႈၵမ်းၵမ်း ၶႆႈဝႆႉယူႇယဝ်ႉ။ ၵွပ်ႈငိုၼ်းတွင်းလႄႈ ၸၢင်ႈလႆႈထူပ်းတၢင်းမႆႈဝႆႉယူႇယဝ်ႉ။ ၸဝ်ႈၵဝ်ႇၵူၺ်းဢမ်ႇၵႃး လွင်ႈထူပ်းတၢင်းမႆႈၼၼ်ႉ ၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇၸိူဝ်းၼၼ်ႉၵေႃႈ ထူပ်းတၢင်းယၢပ်ႇၽိုတ်ႇဝႆႉ လွင်ႈၽႂ်လွင်ႈမၼ်းယူႇယဝ်ႉ။ ၸၢင်ႈလႆႈသူပ်းၵႂၢမ်းၼမ်ၵၼ် ၵွပ်ႈလိၼ် ၵွပ်ႈဢမူၺ်ႇ ၵွပ်ႈၼၢင်းယိင်းၸိူဝ်းၼၼ်ႉယူႇ။ ၽူႈၸိူဝ်းမီးၼႃႈႁိူၼ်းယဝ်ႉၸိူဝ်းၼၼ်ႉ ၾၢင်ႉတႃႉ ၵေႃႉၽၢၵ်ႈၼႃႈႁိူၼ်းႁဝ်း ၸၢင်ႈထၢင်ႇၽိတ်းထၢင်ႇပိူင်ႈၼိူဝ်ႁဝ်းယူႇ။ ငိုၼ်းတွင်းၵေႃႈ တၢၼ်ႇၶဝ်ႈဢမ်ႇၶဝ်ႈသေ တေမိူၼ်ၼင်ႇလၢပ်ႈပိၵ်ႉဝႆႉယူႇယဝ်ႉ။ ၵမ်ႇၸႃႇတႃႇပီၼႆႉ ဢမ်ႇႁဵတ်းသင်သေ ယူႇဝႆႉၼိမ်ၼိမ်ၼၼ်ႉ တေၶႅၼ်းၸႂ်ယူႇ။ သင်ဢမ်ႇၸႂ်ႈၸိူင်ႉၼၼ်သေ ႁႃႁဵတ်းမဵဝ်းၼိုင်ႈယဝ်ႉမဵဝ်းၼိုင်ႈတႄႉ ၼိုင်ႈႁဵတ်းၼိုင်ႈတေသဵင်ႈၵႂႃႇၵူၺ်း။ မေႃဢွၵ်ႇၸႂ်ၶႂ်ႈလႅၵ်ႈလၢႆႈၼႃႈၵၢၼ်မႃးလႄႈ ယႃႇပေၶၢႆႉတႃႉ ၼိုင်ႈတဵၼ်ႈၼိုင်ႈၸၢင်ႈႁုတ်ႉၵႂႃႇတိၵ်းတိၵ်းယူႇယဝ်ႉ။ ၸၢင်ႈလႆႈမႄးလွတ်ႇၼမ်ႉ ႁွင်ႈၼမ်ႉ ၼမ်ႉမေႃႇ တီႈႁိူၼ်းႁဝ်းယူႇယဝ်ႉ။ ၼႂ်းပွၵ်ႉၼႂ်းၵိဝ်ႇဢၼ်ႁဝ်းၶႃႈယူႇၼၼ်ႉ ၸၢင်ႈမီးမႃႇသႃႇၵူၼ်းတၢႆယူႇယဝ်ႉ။ ပေႃးလႆႈႁၼ်ၼႃႈမိၵ်ႈၸိူင်ႉၼၼ်ယဝ်ႉ ၸဝ်ႈၵဝ်ႇတေလႆႈဢွၵ်ႇၶၢဝ်းတၢင်း။ ပေႃးဢွၵ်ႇၶၢဝ်းတၢင်း ၶိုၼ်းပွၵ်ႈမႃးယဝ်ႉတႄႉ ပွင်ႇဝႃႈၵမ်ႇၸႃႇတႃႇၸဝ်ႈၵဝ်ႇၶိုၼ်းလီယဝ်ႉၼႆယူႇ။ လီၸိူင်ႉႁိုဝ်ၼႆၸိုင် ဢူၺ်းၵေႃႉလီ မိတ်ႈသူၺ်ႇလီၶဝ်တေၸွႆႈထႅမ် တေလႆႈႁူပ်ႉမိတ်ႈသူၺ်ႇၵေႃႉလီ။ သြႃႇသမႃးၵူၼ်းလူင်ပႃႈၼိူဝ်ႁဝ်းၵေႃႈ တေယုမ်ႇယမ်ႁၵ်ႉႁဝ်း။ ပၢႆးမၢၵ်ႈမီးၵေႃႈ ၵၢမ်ႇလီၶိုၼ်းယဝ်ႉ တေလႆႈတၢင်းၸွႆႈထႅမ်ၼၢင်းယိင်း။ ၶႂ်ႈၸႂ်ဝူၼ်ႉၵႅမ်ႇၵၢၼ်ငၢၼ်းဢၼ်မႂ်ႇသေ ႁဵတ်းၵႂႃႇတႃႉ တေၶိုၼ်ႈယႂ်ႇယဝ်ႉ။ လူတ်ႉၵႃးၵေႃႈၸၢင်ႈၶဝ်ႈ ၼႃႈႁိူၼ်းတႃယေးတေမူၼ်ႈသိူဝ်းသႃႇယႃႇ။ ၵၢမ်ႇတၢင်းႁၵ်ႉၵေႃႈလီယူႇ ၸႂ်ယုမ်ႇယမ်ၽြႃးတြႃးၵေႃႈတေၼမ်မႃး တေလႆႈႁူပ်ႉထူပ်းၵေႃႉႁၵ်ႉသဵတ်ႈၸႃႇပၢၼ်ဢွၼ် ၸႂ်ၵေႃႈတေလႆႈမူၼ်ႈသိူဝ်းသႃႇယႃႇမႃးယူႇယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 3218။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ၸ ၺ ၵ ၶ င ဢ ယ ရ ယႃႇတလႃႇ။ ပေႃးထိုင်လိူၼ်မႂ်ႇ လွင်ႈၵဝ်ႈၶမ်ႈ ၵူႈလိူၼ်လိူၼ် လူႇတၢင်းတၢင်ႇသွမ်းပၼ်ၽြႃးတီႈႁိူၼ်း ၼမ်ႉၵေႃႇၽီႇၼိုင်ႈၵွၵ်းလႄႈ တင်းၶဝ်ႈမုၼ်း ၶႆႇၵႆႇၵဝ်ႈၶႅပ်းတႃႉ။ လူႇတၢၼ်းပၼ်ၵႃႈယႃႈယႃ တမ်ႈတီႈၵူၼ်းထဝ်ႈၸိူဝ်းဢမ်ႇယူႇလီၸိူဝ်းၼၼ်ႉတႃႉ။ ဝၼ်းၸႃႇတပတေး တၢမ်းၶမ်ႈ 3 မူင်း သိုဝ်ႉထူဝ်ႇလိူင် ႁႃႈပေႇ ၵႂႃႇလူႇတၢၼ်းပၼ် တမ်ႈတီႈၵျွင်းမုၼ်ၸဝ်ႈတႃႉ။ ပေႃးလႆႈႁဵတ်းၼင်ႇၼၼ်ယဝ်ႉၸိုင် ၵမ်ႇၸႃႇတႃႇၸဝ်ႈၵဝ်ႇၼၼ်ႉ တေၶိုၼ်းလီ မိူၼ်ၼင်ႇဢၼ်ႁေႃးလွင်ႈလီၼၼ်ႉမႃးယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူ တႅမ်ႈဝႆႉၼႆႁေလႄႈ လႆႈပိုင်ႈဢိင်ဢဝ်မႃး မွၵ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ၶဝ်ႈပၼ်ဢဵၼ်ပၼ်ႁႅင်း တီႈၼႂ်းယူႇထုပ်ႉၶႃႈ ယွတ်ႈၶမ်း ဢွပ်ႉၾီႇသျႄႇ ၶႃႈဢေႃႈ။ ဢူဝ်ႈ ယဝ်ႉၵေႃႈ တီႈၼႂ်းၾဵတ်ႉပုၵ်ႉၶႃႈၵေႃႈ ယွတ်ႈၶမ်းႁၢၼ်ၶႃႈ။ တီႈၼႂ်းၾဵတ်ႉပုၵ်ႉၽဵတ်ႉၶႃႈတႄႉၵေႃႈ YK Vlog ၼႆၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် တိူဝ်းတွၼ်းသေၵမ်းၶႃႈ။ မႂ်ႇသုင်ၶႃႈ။